မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 17 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၵူၼ်းဝၢၼ်ႈၵူၼ်းမိူင်းတင်းၼမ်တင်းလၢႆၶႃႈ ဢွၼ်ၵၼ်ၵႂႃႇၶဝ်ႈထႅဝ် ၸႅၼ်ႇထႅဝ် ပႂ်ႉထွၼ်ငိုၼ်းတူဝ်ၸဝ်ႈၵဝ်ႇ ႁင်းၽႂ်မၼ်းၼႆဢေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်တီႈ ၽၼူမ်ႇပဵၼ်း မိူင်းၶႅမ်ႇပူဝ်းတီးယႃးၼေႃႈ။ မီးၵူၼ်းဝၢၼ်ႈၵူၼ်းမိူင်းတင်းၼမ် ၼပ်ႉဢၢၼ်ႇႁူဝ်ပၢၵ်ႇၵေႃႉမၼ်းၶႃႈ ဢွၼ်ၵၼ်ၵႂႃႇၶဝ်ႈထႅဝ် ၸႅၼ်ႇထႅဝ် ပႂ်ႉယူႇတီႈၼႃႈပၢၼ်ႇယေးငိုၼ်း APT Bank ၼႆၶႃႈဢေႃႈၼေႃႈ။ ပိူင်ပဵၼ်ၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 16 လိူၼ်ထူၼ်ႈ 3 ပီ 2026 တီႈပူၼ်ႉမႃး ပိူဝ်ႈတႃႇၵႂႃႇထွၼ်ငိုၼ်း ဝၢႆးလင်သေ တၢင်းၾၢႆႇပၢၼ်ႇယေးငိုၼ်းၼႆႉ ပိုၼ်ၽၢဝ်ႇဝႃႈ တေပိၵ်ႉၸူဝ်ႈၶၢဝ်း ပိူဝ်ႈတႃႇတေပတ်းပူလူမႄးၶိုၼ်း ပၢၼ်ႇယေးငိုၼ်းၶဝ် ၸိူင်ႉၼႆၶႃႈဢေႃႈ။ ၵူၼ်းတီႈဢၼ်ပိူၼ်ႈၵႂႃႇၼၼ်ႉ မၢင်ၵေႃႉလၢတ်ႈဝႃႈ တၢင်းၾၢႆႇပၢၼ်ႇယေးငိုၼ်းၼႆႉၶႃႈၼႃ ပွင်ႇလႅင်းဝႃႈ တေၵိုတ်း 3 ဝၼ်းၼႆၶႃႈဝႃႈ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ သမ်ႉပိုၼ်ၽၢဝ်ႇ တိူဝ်းၶႂႃၶိင်ႇၶၢဝ်းယၢမ်းထႅင်ႈပဵၼ် 5 ဝၼ်း ႁဵတ်းၸိူင်ႉၼႆ။ ၵူၼ်းဝၢၼ်ႈၶဝ်ၵေႃႈ ဢမ်ႇၸၢင်ႈလွႆးငိုၼ်း ဢူၼ်းငိုၼ်း သၵႅၼ်ႇငိုၼ်း ၸႂ်ႉတိုဝ်းၽၢၼ်ႇတၢင်းဢႅပ်ႉပလီႇၶေးသျိၼ်းလႆႈ ၸိူင်ႉၼႆဢႃႈ။ ၵူၼ်းတီႈဢၼ်လႆႈႁပ်ႉၶႂၢင်ႉၶဝ်ႈၵႂႃႇတီႈတၢင်းၼႂ်းၼၼ်ႉ လၢတ်ႈဝႃႈ ပၢၼ်ႇယေးငိုၼ်းၼႆႉ ပၼ်ၶႂၢင်ႉႁႂ်ႈထွၼ်ငိုၼ်းလႆႈ 1 ဝၼ်းလႆႈၼႆႉ 300 တေႃႇလႃႇ ၵႃႈၼၼ်ႉၵူၺ်းၼႆၶႃႈဢေႃႈ။ ပွင်ႇဝႃႈ တီႈၼႃႈပၢၼ်ႇယေးငိုၼ်းၼႆႉ မီးၽူႈမီးပုၼ်ႈၽွၼ်းၶဝ် ပႂ်ႉဢဝ်ႁူမ်ႇလူမ်ႈဝႆႉ လႄႈ တေပၼ်ၶႂၢင်ႉၶဝ်ႈ ၵမ်းၵေႃႉသွင်ၵေႃႉ ႁႃႈသင်ႁႃႈ ႁဵတ်းၸိူင်ႉၼႆ။ ပေႃးဝႃႈလႆႈၶႂၢင်ႉယဝ်ႉ ၸင်ႇၸၢင်ႈၶဝ်ႈၵႂႃႇတီႈၼႂ်းပၢၼ်ႇယေးငိုၼ်းလူင်ၼၼ်ႉၶႃႈ။ မၢင်ၸိူဝ်းၵႂႃႇပႂ်ႉတင်းႁိုင်ယဝ်ႉၵေႃႈ ဢမ်ႇလႆႈၶႂၢင်ႉၶဝ်ႈၵႂႃႇထွၼ်ငိုၼ်း ႁဵတ်းၸိူင်ႉၼႆၵေႃႈ သမ်ႉမီးၼႆဝႃႈၼႆၼႃ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ၸၢဝ်းၶႄႇ ဢႃႇယု 24 ပီ ၵေႃႉၼိုင်ႈ လၢတ်ႈဝႃႈ ၶွမ်ႇပၼီႇၶဝ်ၼႆႉ မီးငိုၼ်းၽၢၵ်ႇတီႈၼႂ်းပၢၼ်ႇၼႆႉ မွၵ်ႈ 5 လၢၼ်ႉတေႃႇလႃႇဢမေႇရိၵၼ်ႇ လႄႈ ၶဝ်ၼႆႉၵေႃႈ မႃးတီႈၼႃႈပၢၼ်ႇဢၼ်ၼႆႉ ပိူဝ်ႈတႃႇမႃးထွၼ်ငိုၼ်းၶႃႈ။ ၵူၺ်းၵႃႈဝႃႈ မၼ်းၸၢႆးတႄႉၵေႃႈ ဢမ်ႇလႆႈၶႂၢင်ႉၶဝ်ႈၵႂႃႇတီႈတၢင်းၼႂ်းပၢၼ်ႇၼၼ်ႉၼႆဢေႃႈ။ မၼ်းၸၢႆးၵေႃႈ မီးၵႂၢမ်းထၢမ်မိူၼ်ၵၼ်ၶႃႈၼႃဝႃႈ ဢဝ် သမ်ႉတေႁဵတ်းၸိူင်ႉႁိုဝ် ထွၼ်လႆႈငိုၼ်းၶိုၼ်းလႃႇၼႆၼႆ တေထွၼ်လႆႈမိူဝ်ႈလႂ်ၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႈမီးလွင်ႈမႆႈဢူၵ်းမႆႈၸႂ်ယူႇၸိူင်ႉၼႆၶႃႈ။ ဢွၼ်ၼႃႈၼႆႉ တၢင်းၾၢႆႇပၢၼ်ႇယေးငိုၼ်းၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈဝႃႈ ၶဝ်တေပိုတ်ႇတိုဝ်ႉတၢင်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ၵႂႃႇတိတ်းတေႃႇၵပ်းသိုပ်ႇ ဢမ်ႇၼၼ်ၵေႃႈ ၵႂႃႇထွၼ်ငိုၼ်းၼႆႉ တင်ႈတႄႇၶိင်ႇၶၢဝ်းယၢမ်း တဵင်ႈၶိုၼ်းပၢႆ 1 မိၼိတ်ႉ တေႃႇပေႃးထိုင် 9 မူင်း ၼႂ်းဝၼ်းထီႉ 16 လိူၼ်ထူၼ်ႈ 3 ပီ 2026 တီႈပူၼ်ႉမႃး လႄႈ ၼပ်ႉတင်ႈဢဝ်ၶိင်ႇၶၢဝ်းယၢမ်း 9 မူင်းပၢႆ 1 မိၼိတ်ႉ ၵၢင်ၼႂ်ဝၼ်းထီႉ 16 ၼႆႉ ၵႂႃႇတေႃႇပေႃးထိုင် တဵင်ႈၶိုၼ်းၶႃႈၼေႃႈ 11 မူင်းပၢႆ 59 မိၼိတ်ႉ ၵၢင်ၶိုၼ်းဝၼ်းထီႉ 20 ၼၼ်ႉၼႆ တေဢမ်ႇၸၢင်ႈထွၼ်ငိုၼ်း ဝႃႈသင်ဝႃႈလႆႈၼႆၶႃႈၼေႃႈ။ ၶဝ်ၵူၺ်းတေပိုတ်ႇတိုဝ်ႉတၢင်းႁႂ်ႈ ၶပ်းၶိုင်ၵၢၼ်လႆႈ မၢင်ၸိူဝ်းမၢင်သဵၼ်ႈ ၵႃႈၼၼ်ႉၵူၺ်း ႁဵတ်းၸိူင်ႉၼႆၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ၵူၼ်းဝၢၼ်ႈၵူၼ်းမိူင်းၶဝ် ပိူၼ်ႈၵေႃႈဢွၼ်ၵၼ်တိုၼ်ႇ ဢွၼ်ၵၼ်တူၵ်းဢူၵ်းတူၵ်းၸႂ်သေ ၼင်ႇႁိုဝ်တေၸၢင်ႈမီးငိုၼ်းၸႂ်ႉတိုဝ်းလႆႈ မိူဝ်ႈၽွင်းၶိင်ႇၶၢဝ်းယၢမ်း တီႈဢၼ်ပၢၼ်ႇယေးငိုၼ်းၶဝ်ပိၵ်ႉၼၼ်ႉၼႆလႄႈ ၸင်ႇလႆႈဢွၼ်ၵၼ်ၵႂႃႇပႂ်ႉၶဝ်ႈထႅဝ် ၸႅၼ်ႇထႅဝ် ပိူဝ်ႈတႃႇတေထွၼ်ငိုၼ်းတူဝ်ၸဝ်ႈၵဝ်ႇ ႁင်းၽႂ်မၼ်းၼႆၼေႃႈ ၼႆၶႃႈဢေႃႈ။ တၢင်းၾၢႆႇပၢၼ်ႇယေးငိုၼ်း APT Bank ၼႆႉၵေႃႈ လႆႈပိုၼ်ၽၢဝ်ႇပွင်ႇလႅင်းၼႄ ၵူၼ်းဝၢၼ်ႈၵူၼ်းမိူင်းထႅင်ႈဝႃႈ သင်ၸိူဝ်ႉၼင်ႇဝႃႈ ၶဝ်ပတ်းပူလူမႄးယဝ်ႉ ယႃႇလီငၢမ်းယဝ်ႉ ပေႃးဝႃႈၼႆၸိုင်ၼႆၵေႃႈ တေပွၵ်ႈမႃးၸႂ်ႉၵၢၼ်ၸႂ်ႉငၢၼ်းလႆႈ မိူၼ်ၵဝ်ႇပၵ်းၵဝ်ႇပိူင်ၵဝ်ႇ။ ယိုၼ်ယၼ်ဝႃႈ ငိုၼ်းၽၢၵ်ႇၶွင်လုၵ်ႈၵႃႉ ငိုၼ်းၽၢၵ်ႇၶွင်ၵူၼ်းဝၢၼ်ႈၵူၼ်းမိူင်းၼၼ်ႉတႄႉၵေႃႈ မၼ်းလွတ်ႈၽေးယူႇ မၼ်းဢမ်ႇပဵၼ်သင် ၸိူင်ႉၼႆၼၼ်ႉၼႃႇၼေႃႈ။ လိူဝ်ႁဵတ်းၼၼ် တၢင်းၾၢႆႇပၢၼ်ႇယေးငိုၼ်းၵေႃႈ ယွၼ်းၼွမ်းယႂ်ႇၼမ်ထိုင် တီႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇ ၼႂ်းပွၵ်ႈၵမ်းၼႆႉ ၼႆၼၼ်ႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ War Forum ဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁၼ်ၶႅပ်းႁၢင်ႈဢၼ်ၼႆႉလႄႈ ထွမ်ႇၶၢဝ်ႇငၢဝ်းဢၼ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၶုၵ်းၸႂ်လႆႈ မိူဝ်ႈၽွင်းပိူၼ်ႈတႄႇယိုတ်းဢႃႇၼႃႇဢမ်းၼၢတ်ႈမႂ်ႇမႂ်ႇ တီႈမိူင်းႁူမ်ႈတုမ်ၶႃႈၼေႃႈ လႆႈႁၼ်ၵူၼ်းမိူင်းႁဝ်းၼႆႉၵေႃႈ ဢွၼ်ၵၼ်ၵႂႃႇ ပႂ်ႉၸႅၼ်ႇထႅဝ်ၶဝ်ႈထႅဝ် တီႈပၢတ်ႈဝႃႈသဝႃႇ ႁဵတ်းၸိူင်ႉၼႆတင်းၼမ်ၼႆၶႃႈၼႃႇ။ သၢႆငၢႆငဝ်းလၢႆးၼႆႉ မၼ်းတေသိုပ်ႇပဵၼ်ႁိုဝ်ၵႂႃႇတႄႉ ႁဝ်းၵေႃႈဢမ်ႇႁူႉၶႃႈၼႃႇ။ မၼ်းပဵၼ်လွင်ႈတီႈဢၼ်လီပၵ်းတႃတူၺ်းၼႃႇၶႃႈၼေႃႈ လၢႆတီႈလၢႆတွၼ်ႈ ႁဵတ်းၸိူင်ႉၼႆၼေႃႈ။ မိူဝ်ႈလဵဝ်ၼႆႉ လၢႆတီႈလၢႆမိူင်းၼႆႉ ပိူၼ်ႈၵေႃႈသမ်ႉၶဵင်ႈၶႅင်ၵူတ်ႇထတ်းပႃး လွင်ႈယွၵ်ႇလႅၼ်ၼိူဝ်ဢွၼ်ႊလၢႆႊ ၸုမ်းၸႃးၽႅၼ်ႉၶဝ်လႄႈ ၸိူဝ်းၼႆႉ တၢင်းၾၢႆႇပၢၼ်ႇယေးငိုၼ်း လၢႆတီႈလၢႆတၢင်းဢႃႈ မိူဝ်ႈလဵဝ်ၼႆႉ ပိူၼ်ႈၵေႃႈတိူဝ်းမီးလွင်ႈၶဵင်ႈၶႅင် ပၵ်းတႃတူၺ်းဝႃႈ လွင်ႈၵူတ်ႇထတ်းဝႃႈသင်ဝႃႈ ၸိူဝ်းၼႆႉၵေႃႈ တိူဝ်းၼမ်မႃး ၸိူင်ႉၼႆၶႃႈၼႆၼႃႇ။ သင်ၸိူဝ်ႉၼင်ႇပိူၼ်ႈႁူပ်ႉထူပ်းႁၼ်ဝႃႈ ပၢၼ်ႇယေးငိုၼ်းဢၼ်ၼႆႉ မၼ်းမီးလွင်ႈတူင်ႉၼိုင်ပႅၵ်ႇပႅၵ်ႇပိူင်ပိူင်လႄႈ ၸိူင်ႉၼႆၼေႃႈ ဢမ်ႇသင်ထုၵ်ႇၵေႃႈ ပိူၼ်ႈတေႁွင်ႉထတ်းႁွင်ႉထၢမ်ႁႃႉသင်ႁႃႉ ပိူဝ်ႈတႃႇတေၵႂႃႇတိူင်ႇၵႂႃႇလၢတ်ႈ ႁႂ်ႈပိူၼ်ႈပိုတ်ႇပၼ်ၶိုၼ်းၼၼ်ႉ ႁဝ်းသမ်ႉတေလႆႈမီးသၢၵ်ႈသေႇလၵ်းထၢၼ်မၼ်းၵႂႃႇၼႄဝႃႈသင်ဝႃႈ ၸိူဝ်းၼႆႉၼႆၼေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉ ၵဵဝ်ႇလူၺ်ႈလွင်ႈပၢၼ်ႇတႄႉၵေႃႈ ဝႆႉႁေၵွၼ်ႇၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ထွမ်ႇတူၺ်းၶၢဝ်ႇငၢဝ်းပီႈၼွင်ႉတႆးလႅင်ၼႆၼေႃႈ။ ပီႈၼွင်ႉတႆးလႅင်ၶႃႈ ၸတ်းႁဵတ်းပွႆးဝၼ်းၸိူဝ်ႉၸၢတ်ႈ ပွၵ်ႈၵမ်းထူၼ်ႈ 499 ပီၼႆဢေႃႈ။ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 3 ပီ 2026 တီႈပူၼ်ႉမႃးၼၼ်ႉ တူၵ်းမႅၼ်ႈဝၼ်းၸိူဝ်ႉၸၢတ်ႈတႆးလႅင် ပွၵ်ႈၵမ်းထူၼ်ႈ 499 ပီလႄႈ ပီႈၼွင်ႉတႆးလႅင် ၸိူဝ်းယူႇသဝ်းတီႈ တိူင်းၸႄႈၵႅင်းလႄႈ ၸႄႈမိူင်းၶၢင် ထုင်ႉႁူဝ်ၵဵဝ်ၼေႃႈ ဢွၼ်ၵၼ်ၸတ်းႁဵတ်းပၢင်ပွႆးယူႇယဝ်ႉၼႆၶႃႈ။ ၶၢဝ်ႇတႆးလႅင်တႅမ်ႈမွၵ်ႇဝႃႈ တီႈဝဵင်းႁူမ်ႈမၢၵ်ႇလၢင်းလႄႈ ဝဵင်းၼမ်ႉတဝ်း တိူင်းၸႄႈၵႅင်းၼၼ်ႉလႄႈသင် တီႈဝဵင်းမိူင်းၵွင်လႄႈ မိူင်းၸႄႈၼႃး မိတ်ႉၸီးၼႃးၼၼ်ႉလႄႈသင် ၼႃႈလိၼ်ပူတ်းပွႆႇတပ်ႉသိုၵ်းတႆးလႅင် SNA ၼၼ်ႉလႄႈသင် ဢွၼ်ၵၼ်ၸတ်းႁဵတ်းပၢင်ၵဵဝ်ႇ ပွႆးဝၼ်းၸိူဝ်ႉၸၢတ်ႈယူႇယဝ်ႉၶႃႈ။ မီးလွင်ႈတူင်ႉၼိုင်ႁႅၼ်းလူႇႁႅၼ်းတၢၼ်း ၽႄၵုသူဝ်ႇၼႃႇမုၼ်ပၼ် ၽူႈဢွၼ်ႁူဝ်တႆးလႅင် ဢိၵ်ႇလူၺ်ႈ ၵေႃႉသိုၵ်းၵေႃႉႁၢၼ် ၸိူဝ်းဢၼ်လႆႈဢဝ်ၼိူဝ်ႉလိူတ်ႈသၢႆၸႂ် ၸုၼ်ႉလူႇပၼ်ၵႂႃႇ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း။ တီႈပၢင်ၵဵဝ်ႇပွႆးၼၼ်ႉၶႃႈ လိူဝ်သေဝႃႈ ၵူၼ်းၼႂ်းပိုၼ်ႉတီႈယဝ်ႉၼႆ သင်ၶၸဝ်ႈလႄႈ ၵူၼ်းမိူင်းၵေႃႈ လိၵ်ႈလၢႆးလႄႈ ၾိင်ႈငႄႈတႆး တၢင်ႇဝၢၼ်ႈတၢင်ႇဢိူင်ႇ ဢၼ်မီးၼႂ်းၸႄႈဝဵင်းၶဝ်ၼႆႉၵေႃႈ ဢွၼ်ၵၼ်မႃးၶဝ်ႈႁူမ်ႈၶႃႈ။ မၢင်ဝဵင်းၼႆႉၵေႃႈ ႁူမ်ႈၵၼ်ႁဵတ်းတီႈလဵဝ် မိူၼ်ၸိူင်ႉၼင်ႇ ဝဵင်းၸႄႈၼႃး လႄႈတင်း ဝဵင်းမႂ်ႇ ဝဵင်းမေႃႇၼႆႉၵေႃႈ ႁူမ်ႈၵၼ်သေၵေႃႈႁဵတ်းၶႃႈ။ တီႈဝဵင်းလိူဝ်ႇၼႆႉၵေႃႈ မီးပီႈၼွင်ႉတႆးလႅင် ၸိူဝ်းဢၼ်မီးဝႆႉယူႇၼႂ်းပိုၼ်ႉတီႈၸိူဝ်းၼၼ်ႉ ဢွၼ်ၵၼ်ၵႂႃႇႁဵတ်းတၢင်းလီၵုသူဝ်ႇ တီႈဝတ်ႉတီႈဝႃးၼႆဢေႃႈ။ ပီႈၼွင်ႉတႆးလႅင် ပဵၼ်ၵူၼ်းၸႃႇတိၵိုၵ်းၽႅၼ်ႇလိၼ် တိူင်းၸႄႈၵႅင်းလႄႈ တၢင်းပွတ်းတွၼ်ႈထုင်ႉႁူဝ်ၵဵဝ် ၸဵမ်မိူဝ်ႈမိုၼ်ႉသိုၼ်းၵွၼ်ႇ ၸိူဝ်းၼၼ်ႉယဝ်ႉၼႆၶႃႈၼေႃႈ။ ၸဵမ်မိူဝ်ႈပႆႇပႃးပဵၼ်မႃးမိူင်းႁူမ်ႈတုမ် ၵေႃႇတင်ႈၼႃႈႁေႃတေႃႇဝဵင်း မီးသိူၵ်ႈမီးပိုၼ်းၶႃႈ မီးၸဝ်ႈမီးၶုၼ် ဝၢႆးသေမိူင်းမၢၼ်ႈလွတ်ႈလႅဝ်းသဝ်းၶေႃ တႂ်ႈမိူင်းဢင်းၵိတ်ႉယဝ်ႉ လူင်ပွင်ၸိုင်ႈ ၽသပလ ၶိုၼ်ႈမႃးသေၵေႃႈ ၶွတ်ႇၽွတ်ႈၸဵတ်းတိူင်းလႄႈ ၸဵတ်းၸႄႈမိူင်း ၵေႃႇတင်ႈမိူင်းႁူမ်ႈတုမ်။ ၸႄႈမိူင်းၶၢင်ၼႆႉၵေႃႈ မီးမႃးၸဵမ်မိူဝ်ႈၼၼ်ႉ ၵူၺ်းၵႃႈ ဝၢၼ်ႈဝဵင်းတႆးပွတ်းၼိူဝ်ၼႆႉၵေႃႈ မၢင်တီႈ ၶဝ်ႈပႃးၵႂႃႇၼႂ်းတိူင်းၸႄႈၵႅင်း ၵမ်ႈပႃႈၼမ်သမ်ႉၼႆႉ ပႃးၵႂႃႇၼႂ်းၸႄႈမိူင်းၶၢင် ႁၢၼ်ႉတေႃႇထိုင်ယၢမ်းလဵဝ်ၼႆၼၼ်ႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၼႆၶႃႈၼေႃႈ။ ထွမ်ႇယဝ်ႉၶေႃႈလႂ်တွၼ်ႈလႂ် တီႈဝႃႈမၼ်းဢမ်ႇတႅၵ်ႇလႅင်းၼႆၶႃႈၼေႃႈ ၵေႃႈတွင်ႈထၢမ်မႃးလႆႈၶႃႈ။ ဢမ်ႇၼၼ် ၽိူမ်ႉထႅမ်ၶေႃႈမုၼ်းမႃးၵေႃႈလႆႈ ၸိူင်ႉၼႆၶႃႈဢေႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။